ဢၼ်မၢၼ်ႈတႄႉ ၵိၼ်ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း မိူဝ်ႈ 1996 97 လႆႈႁႅမ်ၵူၼ်းမိူင်းတၢႆၼႆႉ ဢူဝ်း ပဵၼ်ပုင်ပဵၼ်ၽုင် တမ်းႁၼ်ၽႂ်ဢွၵ်ႇၶၢဝ်ႇဢႃႈ။ တမ်းႁၼ်ၽႂ်သႄႉၼႄမၢၼ်ႈဢႃႈ။ ပေႃးၼၼ် သႄႉၼႄၶဝ်ၵေႃႈဝႃႈ ယႃႇသိုၵ်းႁူဝ်ၶႆႈ ယႃႇသိုၵ်းမိူင်းႁၢမ်းဢႃႈ။ ဢၼ်မၢၼ်ႈယႃႉ မၢၼ်ႈမိူင်းႁၢမ်းဢႃႈ မၢၼ်ႈႁူဝ်ၶႆႈၼၼ်ႉ မီးၽႂ်ဝႃႈတေႃႇၼႂ်းဝၼ်းမၼ်းၼႆႉ။ ဢၼ်ၼၼ်ႉ ၼမ်ႉၸႂ်တႆး။ ၵူႈပွၵ်ႈၼၼ်ႉ ပိူၼ်ႈဝႃႈ ၵဝ်ၶႃႈၼႆႉ ပဵၼ်တပႄးၶုၼ်သႃႇၼႆ။ ပႃးတၢင်းထႆးဢႃႈ ဝႃႈၵဝ်ၶႃႈပဵၼ်တပႄးၶုၼ်သႃႇ။ ၶဝ်ၶႃႈဢမ်ႇယူႇငဝ်ၵမ်းလဵဝ် ပိူၼ်ႈၵေႃႈၶူၼ်ႉၶႆႈယူႇၶိုၼ်းပိုၼ်းၼႃႇ။ ပိူၼ်ႈၶူၼ်ႉၶႆႈပိုၼ်းၼႃႇ ဢၵျွင်းဢႃႈ ၵဝ်ၶႃႈၼႆႉ ဢမ်ႇၸႂ်ႈတပႄးၶုၼ်သႃႇ။ ယူႇၸွမ်းၸဝ်ႈၵွၼ်းၸိူင်း ၸၢင်ႈမိူဝ်ႈလႂ် ယူႇမႃးမိူင်းထႆး ၸၢင်ႈမိူဝ်ႈလႂ်ၼႆ ၶဝ်ၵေႃႈႁူႉ။ ပိူၼ်ႈႁူႉမႃး ၸင်ႇၵွႆႈယုမ်ႇယမ်ၵၼ်မႃး တေႃႇထိုင်ဝၼ်းမိူဝ်ႈၼႆႉ။ ၵမ်ႇၽႃႇၼၼ်ႉၵေႃႈ ၵူႈပွၵ်ႈၼႆႉ ၶဝ်ဢမ်ႇႁူႉ။ မိူဝ်ႈလဵဝ် ၶဝ်ႁူႉၶႃႈၵမ်းၼႆႉ။ ဢေႃႈ ႁဝ်းၼႆႉ ႁဝ်းပဵၼ်ၵူၼ်းႁဵတ်းၵၢၼ်ၸိူဝ်ႉၶိူဝ်းတႄႉ ႁဝ်းဢမ်ႇၸႂ်ႈၵူၼ်းၵႃႉ ႁဝ်းဢမ်ႇၸႂ်ႈၵူၼ်းၵႃႉယႃႈ ၵဝ်ၶႃႈဢမ်ႇၸႂ်ႈၵူၼ်းၶုၼ်သႃႇၼႆ ၶဝ်ႁူႉဢႃႈၵမ်းၼႆႉ။ ပေႃးႁူႉမႃး မီးလွင်ႈယုမ်ႇယမ်ၵၼ်မႃး။ ပေႃးယုမ်ႇယမ်ၵၼ်မႃးၼႆ ၽိတ်ႈမွၵ်ႇမႃး မိူၼ်ၼင်ႇ ၽိတ်ႈၵႂႃႇတၢင်းမိူင်းသဝိတ်ႉဝႃႈ တၢင်းမိူင်းၶႄႇ ၽိတ်ႈၵေႃႈၽိတ်ႈၵႂႃႇဝႃႈ တၢင်းမိူင်းလၢဝ်းဝႃႈ ၸၢၵ်ႈၵႃႈၸိူဝ်းၼႆႉ ၶဝ်လႆႈ ၵႂႃႇလႆႈႁဵၼ်းတူၺ်း။ ဢၼ်ပိူၼ်ႈၽိတ်ႈၼႆႉ ၵိုတ်းထႅင်ႈတင်းၼမ်ၶႃႈ မိူဝ်ႈလဵဝ်ၼႆႉ။ ဢၼ်ပိူၼ်ႈၽိတ်ႈၼႆႉ ႁႂ်ႈႁဝ်းၵႂႃႇ ႁႂ်ႈၵဝ်ၶႃႈၵႂႃႇၼႆႉ ၵိုတ်းထႅင်ႈတင်းၼမ်။ ပီၼႆႉ ယိူင်းဢၢၼ်းတႃႇတေၵႂႃႇၼွၵ်ႈမိူင်းၼႆႉတင်းၼမ်။ ၵူၺ်းၵႃႈ မႃးပဵၼ်ပၼ်ႁႃ ယေႃးၵႃႇၶူဝ်ႇဝိတ်ႉ 19 ၼႆႉသေလႄႈ လႆႈၵိုတ်းယင်ႉဝႆႉ။ ၵူၺ်းၽႅၼ်ၵၢၼ်ၼႆႉၵေႃႈ ပႆႇၵိုတ်း။ ႁဝ်းၶႃႈႁဵတ်းၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈလပ်းႁူလပ်းတႃလႄႈ ႁဵတ်းၵႂႃႇ။ ႁဝ်းၶႃႈလႆႈၼပ်ႉသၢင်ႈတူၺ်း တၢင်းၼႃႈတၢင်းလင် ႁႂ်ႈမၼ်းလွပ်ႈၶွပ်ႈဝႆႉၵွၼ်ႇ။ ၵွပ်ႈပိူဝ်ႈၵၢၼ်ထူပ်းမိုဝ်း ၵၢၼ်လၢႆးလုၵ်ႉၽိုၼ်ႉ ဢၼ်ပူၼ်ႉမႃး ၵဝ်ၶႃႈမႃးႁဵတ်းၵၢၼ်လုၵ်ႉၽိုၼ်ႉ 1976 တေႃႇထိုင်ဝၼ်းမိူဝ်ႈၼႆႉၼႆႉ မၼ်းမီး 42 ပီ 43 ပီၶဝ်ႈၵႂႃႇ ၵဝ်ၶႃႈမီးၵၢၼ်ထူပ်းမိုဝ်း ၼႃႇဝႃႈ ၵဝ်ၶႃႈ ၵမ်ႈၽွင်ႈၼႆႉ တေဝႃႈ ၵဝ်ၶႃႈပဵၼ်ၵူၼ်းႁူဝ်ၶႅင်ၼႆ။ ၵဝ်ၶႃႈဢမ်ႇၸႂ်ႈၵူၼ်းႁူဝ်ၶႅင်၊ ၵဝ်ၶႃႈပဵၼ်ၵူၼ်းဝူၼ်ႉၼႆ ၵဝ်ၶႃႈပဵၼ်ၵူၼ်းတူၺ်း။ ပေႃးဢမ်ႇၸႂ်ႈၼႆ ၵဝ်ၶႃႈဢမ်ႇယွမ်း၊ ပေႃးဢမ်ႇမႅၼ်ႈၼၼ်ႉ ၵဝ်ၶႃႈၵေႃႈဢမ်ႇႁဵတ်း၊ ပေႃးၸႂ်ႈၼၼ်ႉ ၵဝ်ၶႃႈယွမ်း၊ ၵဝ်ၶႃႈယွမ်းႁပ်ႉမူတ်းမူတ်း။ ဢၼ်ၼႆႉလႄႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ပွင်ႇၸႂ်ဝၢင်းၸႂ်မၼ်းဢိတ်းၼိုင်ႈၼႆ။